ၶႃႈ တီႈမႃးတူၵ်းလိုၼ်း။ ပဵၼ်သင်လႄႈ သူလိူၵ်ႈတီႈတေမႃးႁဵတ်းၵၢၼ်ႁူင်းၵၢၼ်တီႈၼႆႈ။ ယွၼ်ႉပိူဝ်ႈဝႃႈ ၶႃႈတိုၵ်ႉႁႃၵၢၼ်ႁဵတ်းယူႇၶႃႈ။ ယွၼ်ႉသင်လႄႈ တေလႆႈပဵၼ်ႁူင်းၵၢၼ်တီႈၼႆႈလႃႇ။ ယွၼ်ႉပိူဝ်ႈဝႃႈ ၶႃႈဢမ်ႇမီးၵၢၼ်ႁဵတ်း။ ဢၼ်ၼႆႉၶႃႈႁူႉ ယွၼ်ႉသင်လႄႈ တေလႆႈပဵၼ်ႁူင်းၵၢၼ်တီႈၼႆႈလႃႇ။ ယွၼ်ႉပိူဝ်ႈဝႃႈ ႁူင်းၵၢၼ်ၶွင်သူ တိုၵ်ႉႁၵ်ႉၵူၼ်းႁဵတ်းၵၢၼ်ထႅင်ႈ ၸႂ်ႈၶႃႈႁႃႉ။ မၼ်းႁိုဝ်။ ဢိူဝ်ႈ ဢၼ်ၼႆႉၵေႃႈႁူႉ။ ဢူဝ်ႇၶေႇ။ ႁူင်းၵၢၼ်မီးၼမ်ၼမ် လၢႆပဵၼ်သင်လႄႈ ႁူင်းၵၢၼ်ၼႆႉ။ ယွၼ်ႉပိူဝ်ႈဝႃႈ ၶႃႈၵေႃႈလူဝ်ႇလိူၵ်ႈႁူင်းၵၢၼ်သေဢၼ်ၼိုင်ႈၶႃႈ။ ဢၼ်ၼႆႉၵေႃႈႁူႉ ၵေႃႈႁူႉ။ ပဵၼ်သင်လႄႈ မႂ်းမႃးလိူၵ်ႈၼႂ်းႁူင်းၵၢၼ်ၵဝ်၊ ပဵၼ်သင်လႄႈ မႂ်းမႃးလိူၵ်ႈပဵၼ်ႁူင်းၵၢၼ်ၵဝ်။ ဢေႃႈ ယွၼ်ႉပိူဝ်ႈဝႃႈ ၶႃႈႁဵတ်းၵၢၼ်သွင်ႁူင်းၵၢၼ်မိူဝ်ႈလဵဝ်ၵၼ်ၼႃႇ။ ဢၼ်ၼႆႉၵေႃႈႁူႉ ပဵၼ်သင်လႄႈ ယွၼ်ႉမႃးပဵၼ်လႆႈပဵၼ်ႁူင်းၵၢၼ်ၵဝ်ၼႆႉ။ ယွၼ်ႉပိူဝ်ႈဝႃႈ ႁူင်းၵၢၼ်သူ တၢင်းတိုၵ်ႉႁပ်ႉၵူၼ်းႁဵတ်းၵၢၼ်ထႅင်ႈယူႇ။ ဢူဝ်ႇၶေႇ ပုၼ်ႈဢၼ်သူၸၢမ်းလၢတ်ႈၼႄႁဝ်းမႃးလူး ဢၼ်သူတေမႃးႁဵတ်းၵၢၼ်ၸွမ်းႁဝ်းၼႆႉ သူတေမႃးႁဵတ်းၼႃႈတီႈဢၼ်လႂ်။ လၢတ်ႈဢၼ်လင်ဢွၵ်ႇမႃး ႁႂ်ႈမၼ်းၸၢင်ႈလႅင်း။ ၽၢႆႇထႆးၶႃႈ။ ဢိူဝ်ႈ မၼ်းတွင်ႈပဵၼ်ၸိူင်ႉၼႆဢေႃႈ။ လႆႈ သူၸၢမ်းလၢတ်ႈၼႄႁဝ်းမႃးလူး ဝႃႈသူမႃးႁဵတ်းၵၢၼ်ၸွမ်းႁဝ်းၼႆႉ ႁဝ်းတေလႆႈလွင်ႈလီၼႂ်းတူဝ်သူၸိူင်ႉႁိုဝ်။ လႆႈၵူၼ်းႁဵတ်းၵၢၼ်မႂ်ႇၶႃႈ။ ဝႃႈ ၵူၼ်းႁဵတ်းၵၢၼ်မႂ်ႇ ယဝ်ႉ ၵူၼ်းႁဵတ်းၵၢၼ်မႂ်ႇ ၸဝ်ႈၵူၼ်းႁဵတ်းၵၢၼ်ၵဝ်ႇ မၼ်းပႅၵ်ႇပိူင်ႈၸိူင်ႉႁိုဝ် လၢတ်ႈဢွၵ်ႇမႃး ႁႂ်ႈမၼ်းၸႅင်ႈလႅင်းလူး။ လွၵ်းလၢႆးၵၢၼ်ၶၢႆ မၼ်းဢမ်ႇမိူၼ်ၵၼ်ၶႃႈ။ ဢမ်ႇမိူၼ်ၵၼ်တီႈလႂ်။ တီႈၵၢၼ်ၶၢႆ။ ဢၼ်ၼႆႉ ဢဝ်လွၵ်းလၢႆးၵၢၼ်ၶၢႆ ယဝ်ႉ လွၵ်းလၢႆးၵၢၼ်ၶၢႆသူလႄႈ လွၵ်းလၢႆးၵၢၼ်ၶၢႆပိူၼ်ႈ မၼ်းမိူၼ်ၵၼ်ၸိူင်ႉႁိုဝ်။ ၵေႃႈပိူင်ႈၵၼ်တီႈလွၵ်းလၢႆးၶၢႆမၼ်းၼၼ်ႉၶႃႈဢေႃႈ။ ဢဝ်မၼ်းဢွၵ်ႇၵႂႃႇ။ ဢူဝ်း ၽုၵ်ႇၵႂႃႇ။ မၼ်းဢွၵ်ႇၵႂႃႇၵႂႃႇၼၼ်ႉၼႆႉ။ ၵူၼ်းၼုမ်ႇၸႂ်ႈႁႃႉ ဝႃႈႁူင်းၵၢၼ်ႁဝ်း ႁႂ်ႈၶဝ်ႈၵၢၼ် 9 မူင်း။ ၵွၼ်ႇထၢမ်ဢိတ်းလူး မိူဝ်ႈဝႃးၵေႃႈ သူမႃးၶဝ်ႈၵၢၼ်တူၵ်းလိုၼ်းၸႂ်ႈႁႃႉ။ ၸႂ်ႈယဝ်ႉၶႃႈ။ ယဝ်ႉ ပဵၼ်သင်လႄႈ သူမႃးတူၵ်းလိုၼ်း။ ယွၼ်ႉပိူဝ်ႈဝႃႈ ၶႃႈမႃးဢမ်ႇတၼ်း 9 မူင်းၶႃႈ။ ယွၼ်ႉသင်လႄႈ မႃးဢမ်ႇတၼ်း။ ယွၼ်ႉပိူဝ်ႈဝႃႈ ၶႃႈမႃးတူၵ်းလိုၼ်း။ ႁူႉယဝ်ႉဝႃႈ သူမႃးတူၵ်းလိုၼ်း။ ၵူၺ်းဢႃႈ ယွၼ်ႉပိူဝ်ႈလွင်ႈသင်လႄႈ သူမႃးတူၵ်းလိုၼ်း။ ယွၼ်ႉပိူဝ်ႈဝႃႈ ႁူင်းၵၢၼ်မၵ်းမၼ်ႈ ႁႂ်ႈၶဝ်ႈငၢၼ်း 9 မူင်းၸဝ်ႉၶႃႈ။ ဢိူဝ်ႈ ဢၼ်ၼႆႉ ၵဝ်ႁူႉၼႃႇ ဝႃႈမႃးဢမ်ႇတၼ်း 9 မူင်းၸဝ်ႉ။ ဢိူဝ်ႈ ယွၼ်ႉပိူဝ်ႈဝႃႈ ၵဝ်ၶႂ်ႈႁူႉဝႃႈ ပဵၼ်သင်လႄႈ မႃးတူၵ်းလိုၼ်း။ ၽွင်းယၢမ်းၶႃႈၶဝ်ႈမႃးတီႈႁဵတ်းၵၢၼ် မၼ်းၵေႃႈလႆႈပူၼ်ႉ 9 မူင်းယဝ်ႉ။ ၵဝ်ႁူႉ သူၸွႆႈတွပ်ႇၶမ်းထၢမ် ႁႂ်ႈမၼ်းမႅၼ်ႈၶေႃႈထၢမ်ဢိတ်းၼိုင်ႈ။ ၶႃႈ။ ဢူဝ်ႇၶေႇ ပေႃးၼၼ် သူမႃးဢမ်ႇတၼ်းၶၢဝ်းယၢမ်းၼႆၵေႃႈ ၶႂ်ႈဝႃႈ သူမႃးတူၵ်းလိုၼ်းၵေႃႈလႆႈ။ လႆႈၶႃႈ။ ပဵၼ်သင်လႄႈ ၵူၼ်းတၢင်ႇၵေႃႉ မႃးတူၵ်းလိုၼ်းမိူၼ်သူ၊ ပဵၼ်သင်လႄႈ သူမႃးတူၵ်းလိုၼ်း။ ယွၼ်ႉပိူဝ်ႈဝႃႈ ၶဝ်မႃးႁဵတ်းၵၢၼ်တၢင်း 9 မူင်း။ သူလူး။ ၶႃႈမႃးလင် 9 မူင်း။ ပေႃးၼႆ ၵႂႃႇထၢမ်မႂ်းတူၺ်းလူး။ ၵဝ်ႁူႉယူႇ မႃးႁဵတ်းၵၢၼ်လင် 9 မူင်း။ ဢိူဝ်ႈ ယွၼ်ႉပိူဝ်ႈၵဝ်ၶႂ်ႈထၢမ်မႂ်းဝႃႈ ၵွပ်ႈပိူဝ်ႈသင်လႄႈ မႂ်းမႃးႁဵတ်းၵၢၼ်တူၵ်းလိုၼ်း။ ယွၼ်ႉပိူဝ်ႈဝႃႈ ႁူင်းၵၢၼ်မၵ်းမၼ်ႈ ႁႂ်ႈၶဝ်ႈငၢၼ်း 9 မူင်းၶဝ်ႈ။ ဢၢႆႈပဵၼ်လၢႆ ၵဝ်ယွၼ်းထၢမ်ဝႆႉၵွၼ်ႇ ပဵၼ်သင်လႄႈ 9 မူင်းၸဝ်ႉယဝ်ႉ မႃးတူၵ်းလိုၼ်းယူႇ။ ယွၼ်ႉပိူဝ်ႈဝႃႈ ဝႃႈ လၢတ်ႈမႃး လၢတ်ႈမႃး ဝႃႈႁင် ဝႃႈႁင် လၢတ်ႈမႃး။ ယွၼ်ႉပိူဝ်ႈဝႃႈ ပိူၼ်ႈၶႃႈမႃးထိုင်တီႈႁူင်းၵၢၼ် လႆႈ 9 မူင်းၶိုင်ႈယဝ်ႉ။ ဝႃႈ ယွၼ်ႉၵၼ်ဢၢႆႈ။